မႂ်ႇသုင်ၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ မႃးႁူပ်ႉၵၼ်ထႅင်ႈၵမ်းၼိုင်ႈယဝ်ႉၼႆၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉတႄႉ ၶႃႈတေမႃးႁဵတ်းၼႄၵေႃႈ ၶွင်ၼႆၶႃႈၼေႃႈ မႃးသပ်းလႅင်းၼႄတီႈၼႂ်းဢႅပ်ႉဢၼ်ၵဝ်ႇဝႆႉၼႆၶႃႈၼေႃႈ။ ဢႅပ်ႉၼႆႉၶႃႈ ၸိုဝ်ႈဢႅပ်ႉမၼ်းၼႆႉၵေႃႈ ပဵၼ်ၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈ လႅမ်ႈပႆႇမီးၼႆၵေႃႈ ၵႂႃႇလူတ်ႇဢဝ်မႃးၸႂ်ႉလႆႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈတေမႃးသွၼ်ဢူၺ်းၵေႃႉၶဝ် ၶၢႆႉၼႃႈတီႈမၼ်းႁေ ယဝ်ႉၵေႃႈ ႁႂ်ႈမၼ်းသႂ်ႇတူင်ႇမူၼ်းၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ဢူၺ်းၵေႃႉၶဝ် တူၺ်းၶလိပ်ႉပူၼ်ႉမႃး ဢၼ်ၵဝ်ႇၶႃႈ ပူၼ်ႉမႃးၼၼ်ႉၼႆ တေႁၼ်ယူႇၼႆၶႃႈၼေႃႈ ဝႃႈမၼ်းမႃးထိုင်တီႈလႂ်ယဝ်ႉၼႆၶႃႈၼေႃႈ။ ဢေႃႈ ယဝ်ႉၵေႃႈ ႁဝ်းၶႃႈတေမႃးလိူၵ်ႈဢၼ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈ ဢၼ်ၼႆႉၶႃႈတေလိူၵ်ႈ ၶႃႈတေၽႅတ်ႈပႅတ်ႈဢၼ်ၼိုင်ႈၼႆၶႃႈၼေႃႈ။ ၽႅတ်ႈပႅတ်ႈဢၼ်ၼိုင်ႈယဝ်ႉ ႁိုဝ်ၵႃႈဢၼ်ၼႆႉၶႃႈၼေႃႈ။ ဢၼ်ၼႆႉတိုၵ်ႉမီးၼႆ ႁဝ်းၶႃႈမႃးၶဵင်ႇဢၼ်ၼႆႉၶႃႈ။ ပေႃးၶဵင်ႇယဝ်ႉၵေႃႈ ႁဝ်းၶႃႈမႃးတီႈ DPA ၼႆႉၶႃႈၼေႃႈ။ ဢမ်ႇၸႂ်ႈၶႃႈၼေႃႈ တီႈၼႆႉၶႃႈ။ ယဝ်ႉၵေႃႈ လၢႆႈပဵၼ်ၼႆႉၶႃႈၼေႃႈ ႁႂ်ႈမၼ်းတူင်ႇမူၼ်းၼႆႉၶႃႈၼေႃႈ။ ပေႃးႁဝ်းၶႃႈလၢႆႈတူင်ႇမူၼ်းဢၼ်ၼႆႉယဝ်ႉၼႆၵေႃႈ ႁႂ်ႈဢူၺ်းၵေႃႉၶဝ်ၼႆႉၶႃႈၼေႃႈ ၵမ်းၶႃႈ။ ပေႃးႁဝ်းၶႃႈလၢႆႈၼႆႉၶႃႈၼေႃႈ ႁဝ်းၶႃႈတေႁဵတ်းႁႂ်ႈမၼ်းလဵၵ်ႉၼႆၵေႃႈ ႁဝ်းၶႃႈမႃးၼဵၵ်းဝၼ်းၼႆႉၶႃႈၼေႃႈ ၼႆႉၶႃႈ။ ႁဵတ်းႁႂ်ႈမၼ်းလဵၵ်ႉဢိတ်းၼိုင်ႈၼႆၶႃႈၼေႃႈ။ ႁႂ်ႈၶႃႈယူႇတၢင်းၼိူဝ်ၼႆႉ ၼႆႉၶႃႈၼေႃႈ။ ႁဝ်းၶႃႈၶၢႆႉၶိုၼ်ႈမႃးတၢင်းၼိူဝ်ၼႆႉၶႃႈ ၼႆႉၶႃႈ။ ၶၢႆႉႁႂ်ႈမၼ်းမႃးယူႇတၢင်းၼိူဝ်သုတ်းၼႆႉၵေႃႈလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈမႃးတူၺ်းတၢင်းၼိူဝ်ၼႆႉၶႃႈၼေႃႈ။ တူဝ်လိၵ်ႈမၼ်းၼႆႉၵေႃႈ 500 ၼႆႉၶႃႈၼေႃႈ။ ႁဝ်းၶႃႈသႂ်ႇပဵၼ်သူၼ်သူၼ်ၼႆႉၶႃႈၼေႃႈ။ ၼႆႉၵေႃႈ ၶႃႈတေသႂ်ႇပဵၼ်သူၼ်ၼႆႉၶႃႈၼေႃႈ သူၼ်မူတ်းၶႃႈ။ ပေႃးယဝ်ႉၵေႃႈ ဢၼ်ၼႆႉၶႃႈၼေႃႈ ၼႆႉၶႃႈ ၶႃႈတေပိၼ်ႇပဵၼ်ၸိူင်ႉၼႆယဝ်ႉၼႆၶႃႈၼေႃႈ။ ဢၼ်ၼႆႉပဵၼ်ၼိုင်ႈၼႆၶႃႈၼေႃႈ မူတ်းတႄႉၸႃႉမၼ်း ႁဝ်းၶႃႈမႃးၼဵၵ်းပၼ် ပေႃးဝႃႈလႆႈၸိူင်ႉၼႆယဝ်ႉၼႆၶႃႈၼေႃႈ ႁႂ်ႈဢူၺ်းၵေႃႉၶဝ်ၶိုၼ်ႈမႃးတီႈ ၶဝ်သႂ်ႇဝႆႉၼိုင်ႈၼႆၶႃႈၼေႃႈ ႁဝ်းၶႃႈသႂ်ႇပဵၼ်သၢမ်ၵေႃႈလႆႈၶႃႈ။ သႂ်ႇပဵၼ်သၢမ်ႁေ ပေႃးယဝ်ႉၵေႃႈ မႃးတီႈၼႆႈၶႃႈၼေႃႈ DCI ၼႆႉၶႃႈၼေႃႈ ၵမ်းၶႃႈ PIB ၼႆႉၶႃႈၼေႃႈ ႁဝ်းၶႃႈမႃးလၢႆႈႁႂ်ႈမၼ်းပဵၼ်ထႅဝ်ၼႆႉၶႃႈၼေႃႈ။ ပေႃးယဝ်ႉၵေႃႈ မႃးၶိုၼ်ႈပၼ်တီႈသၢမ်ၼႆႉၶႃႈၼေႃႈ ၶိုၼ်ႈသၢမ်ၼႆႉ ႁႂ်ႈမၼ်းၶိုၼ်ႈသုင်ဢိတ်းၼိုင်ႈၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေၶိုၼ်ႈထႅဝ်ၼိုင်ႈၼႆႉၶႃႈၼေႃႈ ထႅဝ်ၼိုင်ႈ ႁဝ်းၶႃႈမႃးႁဵတ်းႁႂ်ႈမၼ်းလဵၵ်ႉဢိတ်းၼိုင်ႈၶႃႈၼေႃႈ ၼႆႉၶႃႈ။ ပေႃးယဝ်ႉၵေႃႈ 500 ၼႆႉ ႁဝ်းၶႃႈၶဵဝ်ႈလူင်းဢိတ်းၼိုင်ႈၼႆႉၶႃႈၼေႃႈ ႁႂ်ႈမၼ်းပဵၼ် 200 300 ပၢႆၵေႃႈလႆႈၼႆႉၶႃႈၼေႃႈ။ ႁႂ်ႈပဵၼ်ၵဝ်ႈၼႆႉ ႁဵတ်းႁႂ်ႈမၼ်းပဵၼ်သီႇၵေႃႈလႆႈၼႆႉၶႃႈၼေႃႈ ၼႆႉၶႃႈ။ ပေႃးယဝ်ႉၵေႃႈ မၼ်းတေလႆႈၸိူင်ႉၼႆၼႆႉၶႃႈၼေႃႈ။ တူဝ်လိၵ်ႈၼႆႉၶႃႈၼေႃႈ မၼ်းပဵၼ်ၼႆႉ ႁဝ်းၶႃႈမႃးႁဵတ်းတၢင်းၼိူဝ်ၼႆႉၶႃႈၼေႃႈ ပေႃးႁဝ်းၶႃႈႁႂ်ႈမၼ်းမိူဝ်းလၢႆၼႆႉၶႃႈၼေႃႈ မႃးတီႈ AUD ၼႆႉၶႃႈၼေႃႈ တီႈ AUD ၼႆႉၶႃႈ ယဝ်ႉၵေႃႈ 100 ၼႆႉၶႃႈၼေႃႈ ၵေႃႈၶဝ်ႈၵႂႃႇၼႆႉၶႃႈ။ ပေႃးၶႃႈလႆႈပဵၼ် 11 ယဝ်ႉၼႆၶႃႈ ႁဝ်းၶႃႈတေမႃးၶၢႆႉၼႃႈတီႈမၼ်းၼႆၶႃႈၼေႃႈ။ ၼႃႈတီႈမၼ်းၼႆႉ တေပဵၼ်ဢၼ်ၼႆႉၶႃႈ ႁဝ်းၶႃႈတေႁဵတ်းႁႂ်ႈမၼ်းလဵၵ်ႉၼႆၶႃႈၼေႃႈ။ တေႁဵတ်းႁႂ်ႈမၼ်းလဵၵ်ႉႁႂ်ႈၵဝ်ႇၼႆ ႁဝ်းၶႃႈၵေႃႈ လႆႈလူင်းမႃးတီႈ 500 ၼႆၶႃႈ။ တီႈဢၼ်ၼႆႉၶႃႈၼေႃႈ။ ဢမ်ႇၸႂ်ႈၶႃႈၼေႃႈ၊ မၼ်းတေမႃးတီႈထႅဝ်တႂ်ႈၼႆႉၶႃႈ။ ၶဝ်ႈမႃးၼႆႉၶႃႈ ထႅဝ်တႂ်ႈၼႆႉ 150 ၼႆႉၶႃႈၼေႃႈ။ ႁဝ်းၶႃႈတေဢဝ်ပဵၼ် 55 ၼႆႉၶႃႈၼေႃႈ။ ပေႃးဝႃႈႁဝ်းၶႃႈလႆႈယဝ်ႉၼႆၵေႃႈ ၶႃႈတေလၢႆႈပဵၼ်သီၶၢဝ်ၼႆႉၶႃႈၼေႃႈ။ လၢႆႈပဵၼ်သီၶၢဝ်ၶႃႈ။ ပေႃးၶႃႈလၢႆႈသီၶၢဝ်ယဝ်ႉၵေႃႈ ၶိုၼ်ႈမႃးတၢင်းၼိူဝ်ၼႆႉၶႃႈၼေႃႈ။ ယဝ်ႉၵေႃႈ ၼႆႉၶႃႈၼေႃႈ။ ယဝ်ႉၵေႃႈ မၼ်းတေလႆႈၼႃႈတီႈမၼ်းမိူၼ်ၼႆယဝ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈတေလၢႆႈပိုၼ်ႉတၢင်းလင်မၼ်းၼႆၶႃႈၼေႃႈ။ ယဝ်ႉၵေႃႈ တေမႃးတီႈၶႅပ်းႁၢင်ႈၼႆၶႃႈၼေႃႈ။ ၼႆႉၶႃႈ လၢႆႈပိုၼ်ႉတၢင်းလင်မၼ်းယဝ်ႉၼႆၶႃႈၼေႃႈ။ ၼႆႉၶႃႈ ၼႆႉတႄႉ ယူႇတီႈႁဝ်းၶႃႈၶဵင်ႇၼႆၶႃႈၼေႃႈ။ ၼႆႉၶႃႈ 07 ဢေႃႈၶႃႈ တေလႆႈမွၵ်ႈၼၼ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ မႃးတီႈၼႆႈၶႃႈၼေႃႈ၊ တီႈၶႅပ်းႁၢင်ႈၼႆႉၶႃႈၼေႃႈ။ ၼႆႉၶႃႈ ပေႃးယဝ်ႉၵေႃႈ တေၶျေႃႉသီမၼ်းဢိတ်းၼိုင်ႈၼႆၶႃႈၼေႃႈ။ ၶႃႈတေၶျေႃႉသီမၼ်း ႁဝ်းၶႃႈမႃးတီႈၼႆႈၶႃႈၼေႃႈ၊ သီၶၢဝ်ၼႆႉ ၶျေႃႉလူင်းဢိတ်းၼိုင်ႈၼႆၶႃႈၼေႃႈ။ တေလႆႈမွၵ်ႈၼႆႉၼႆၶႃႈၼေႃႈ။ ဢေႃႈၶႃႈ ပေႃးဝႃႈယဝ်ႉယဝ်ႉၼႆၵေႃႈ လၢႆႈဢွၵ်ႇမၼ်းၼႆၶႃႈ၊ မႃးတီႈၼႆႈၶႃႈၼေႃႈ။ ႁဝ်းၶႃႈၼဵၵ်းၶဝ်ႈၵႂႃႇတီႈၼႆႈ၊ ပေႃးယဝ်ႉၵေႃႈ မႃးလိူၵ်ႈတီႈၼႆႈၶႃႈၼေႃႈ။ သင် ယဝ်ႉၵေႃႈ ဢၼ်ၼႆႉၶႃႈ၊ ယဝ်ႉၵေႃႈ ဢၼ်ၼႆႉၶႃႈ။ တီႈၼႆႈ တေလႆႈပႂ်ႉလၢတ်ႈၵေႃႈ ႁႂ်ႈမၼ်းယဝ်ႉၼႆၶႃႈၼေႃႈ။ ဢေႃႈၶႃႈ ၼႆႉပဵၼ်လၢႆးဢွၵ်ႇမၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈၼေႃႈ။ သင်ၸိူဝ်ႉဝႃႈ ဢူၺ်းၵေႃႉၶဝ်ၵေႃႈလႆႈ ဢမ်ႇၶဝ်ႈၸႂ်ၼႆၶႃႈၼေႃႈ၊ သင်ၸိူဝ်ႉဝႃႈ ၶႃႈသွၼ်ဝႆႉၵႂႃႇပူၼ်ႉတီႈၼႆၵေႃႈ ထၢမ်မႃးလႆႈယူႇၼႆၶႃႈၼေႃႈ။ ယိၼ်းလီတွပ်ႇပၼ်ယူႇၶႃႈ။ မႂ်ႇသုင်ၶႃႈ။